ၶၢဝ်ႇ သိုၵ်းၵူဝ်းၵၢင်ႉ ပွႆႇပၼ်ၶိုၼ်း ႁၢႆးသိုၵ်းမၢၼ်ႈ 500 ၵေႃႉ တီႈမိူင်းတႆးပွတ်းႁွင်ႇ ဝႃႈၼင်ႇၼႆ။ မႂ်ႇသုင်ထိုင် ပီႈၼွင်ႉၶဝ် ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်း ၶၢဝ်ႇငၢဝ်းတင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းယူႇၶႃႈဢေႃႈ။ တီႈၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ဢၼ်မီးၸိုဝ်ႈဝႃႈ သိုၵ်းၵူဝ်းၵၢင်ႉ ပွႆႇပၼ်ၶိုၼ်း ႁၢႆးသိုၵ်းမၢၼ်ႈ 500 ၵေႃႉ တီႈမိူင်းတႆးပွတ်းႁွင်ႇ ၼႆၼၼ်ႉသေ တေဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မိူဝ်ႈၼႂ်းလိူၼ်ၸၼ်ႇဝႃႇရီႇ ႁူဝ်ပီ 2026 ၼႆႉ သိုၵ်းၵူဝ်းၵၢင်ႉ ပွႆႇပၼ်ၶိုၼ်း ႁၢႆးသိုၵ်းမၢၼ်ႈ တိူင်းသိုၵ်းပွတ်းႁွင်ႇ ၸိူဝ်းၺႃးတီႉၺွပ်းၵႂႃႇ ၽွင်းသုမ်းပၢင်တိုၵ်း မိူင်းတႆးပွတ်းႁွင်ႇ မိူဝ်ႈၽႅၼ်ယၢၼ်ႇသိုၵ်း 1027 တႃႇ 500 ၵေႃႉ ၼႆယူႇယဝ်ႉ။ မိူဝ်ႈဝၼ်းထီႉ 25 ဝၼ်း လိူၼ်ထူၼ်ႈ 1 ပီ 2026 သိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇဢွၵ်ႇၼႃႈလိၵ်ႈ သိုဝ်ႇတူင်ႇဝူင်းၵူၼ်း တႃႇၵူဝ်းၵၢင်ႉၼၼ်ႉ ပဵၼ်တၢင်းၵၢၼ်ဝႃႈ ပိူဝ်ႈတႃႇပဵၼ်မၢႆတွင်း ၽိင်ႈထုင်းၵိူဝ်းယမ် ၸၢဝ်းၶႄႇၵူဝ်းၵၢင်ႉၼၼ်ႉသေ ၸင်ႇလႆႈလူတ်းပၼ်တူတ်ႈတၢမ်ႇသေ ပွႆႇပၼ်ၵူၼ်းတူၵ်းၶွၵ်ႈ 49 ၵေႃႉလႄႈ ႁၢႆးသိုၵ်းမၢၼ်ႈ 500 ၵေႃႉ ဝႃႈၼႆ။ ၵူၼ်းၸိူဝ်းလႆႈဢွၵ်ႇၶွၵ်ႈၶင်မႃးၼႆႉ ၵမ်ႈၼမ် ပဵၼ်ၵူၼ်းၸိူဝ်းပၢႆးယူႇလီဢမ်ႇၶႅမ်ႉၼႆ ၵူၼ်းမိူင်းပိုၼ်ႉတီႈ လၢတ်ႈၼႄၼင်ႇၼႆယူႇၶႃႈဢေႃႈ။ ၵူၼ်းတူၵ်းၶွၵ်ႈ ဢၼ်ၶဝ်ၺွပ်းၵႂႃႇၼႆႉ ဢမ်ႇလႆႈၵိၼ်လီလီ တီႈၼွၼ်းၶဝ်ၵေႃႈဢမ်ႇၶႅမ်ႉ။ ၵွပ်ႈၼၼ် ၵူၼ်းၸိူဝ်းဢွၵ်ႇမႃးၼႆႉ ၵမ်ႈၼမ် ပၢႆးယူႇလီဢမ်ႇၶႅမ်ႉၵႃႈႁိုဝ်ၼႆယဝ်ႉ။ မိူဝ်ႈၽွင်းပၢင်တိုၵ်း ၽႅၼ်ယၢၼ်ႇသိုၵ်း 1027 ပွၵ်ႈၵမ်းသွင် လိူၼ်ၸူႇလၢႆႇ ပီ 2024 ၼၼ်ႉ သိုၵ်းမၢၼ်ႈသုမ်းသိုၵ်း ဢွင်ႈတီႈ မီးတိူင်းသိုၵ်းပွတ်းႁွင်ႇ ယမခ ဝဵင်းလႃႈသဵဝ်ႈလႄႈ ၽၢႆႇသိုၵ်းၵူဝ်းၵၢင်ႉ MNDAA လႄႈ ဢူၺ်းလီၶဝ် တီႉၺွပ်းဢဝ်ပႃး ႁၢႆးသိုၵ်းၵႂႃႇၵုမ်းၶင်ဝႆႉ မွၵ်ႈ 4000 ၵေႃႉ ဝႃႈၼႆ။ ၵူၼ်းၸိူဝ်းၺႃးတီႉၺွပ်းၵႂႃႇၼၼ်ႉ ပႃးလုၵ်ႈလၢင်း ၼၢင်းမေး မုင်ႉႁေႃႁိူၼ်း ႁၢႆးသိုၵ်းမၢၼ်ႈလႄႈ ၽၢႆႇသိုၵ်းၵူဝ်းၵၢင်ႉ ၸင်ႇပွႆႇမႃးပၼ်ၶိုၼ်း ၸိူဝ်းပဵၼ်မုင်ႉႁေႃႁိူၼ်းၶဝ် မိူဝ်ႈပီ 2024 ၼၼ်ႉ တႃႇ 3000 ၵေႃႉပၢႆ ႁူမ်ႈပႃးတင်း ၸွမ်သိုၵ်း ၸဝ်ႈသိုၵ်း ၸိူဝ်းပဵၼ်ၽူႈမီးၸၼ်ႉ ၼႂ်းတပ်ႉသိုၵ်းမၢၼ်ႈၼႆယဝ်ႉ။ မိူဝ်ႈလိူၼ်ဢွၵ်ႇထူဝ်ႇပႃႇ ပီ 2025 ၼၼ်ႉၵေႃႈ ၽၢႆႇသိုၵ်းၵူဝ်းၵၢင်ႉ ပွႆႇပၼ်ၸုမ်းသိုၵ်းပလိၵ်ႈမၢၼ်ႈလႄႈ ႁၢႆးသိုၵ်းမၢၼ်ႈ မွၵ်ႈ 50 ၵေႃႉ။ မိူဝ်ႈလိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 15 ၼၼ်ႉၵေႃႈ ၸုမ်းပလိၵ်ႈလႄႈ ႁၢႆးသိုၵ်းမၢၼ်ႈ လႆႈဢွၵ်ႇမႃး 200 ၵေႃႉပၢႆ ဝႃႈၼႆ။ မိူဝ်ႈဝၼ်းထီႉ 25 လိူၼ်ၸၼ်ႇဝႃႇရီႇ ပီ 2026 ၼၼ်ႉသမ်ႉ သိုၵ်းၵူဝ်းၵၢင်ႉ ပွႆႇပၼ်ႁၢႆးသိုၵ်းမၢၼ်ႈ တႃႇ 80 ၵေႃႉပၢႆသေ မိူဝ်ႈဝႃး ပွႆႇပၼ်ၶိုၼ်းထႅင်ႈ 500 ၵေႃႉ ဝႃႈၼင်ႇၼႆယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်း ၶိုတ်းတၼ်းဢေႃႈၶႃႈ တွၼ်ႈၼႆႉၶႃႈၼေႃႈ။ ဢၼ်ၵဵဝ်ႇၵပ်းလူၺ်ႈလွင်ႈ သိုၵ်းၵူဝ်းၵၢင်ႉ ပွႆႇပၼ်ၶိုၼ်း ႁၢႆးသိုၵ်းမၢၼ်ႈ 500 ၵေႃႉ တီႈမိူင်းတႆးပွတ်းႁွင်ႇၼႆႉၵေႃႈ မီးၼင်ႇၼႆၶႃႈ။ ၶၢဝ်ႇငၢဝ်းၶႃႈ တွၼ်ႈၼႆႉၵေႃႈ ၼၢင်းၽူၺ်းၼုမ်ႇ ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈတႅမ်ႈတၢင်ႇဝႆႉသေ ၶႃႈႁဝ်းလႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။